မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးၶၢဝ်ႇငၢဝ်းၾူၼ်လူမ်း တေယွၼ်းမႃးပွင်ႇလႅင်းပၼ် ၾၢင်ႉတိူၼ်ထိုင်ပၼ်ပီႈၼွင်ႉႁဝ်းၼႆၶႃႈဢေႃႈ။ ၼႂ်းဝၼ်းထီႉ 18 တေႃႇထိုင်ဝၼ်းထီႉ 24 ၼႆႉ မီးတိုဝ်ႉတၢင်းၾူၼ်ၸၢင်ႈတူၵ်း လၢႆလၢႆပိုၼ်ႉတီႈ လိူဝ်သေၼၼ်ႉၵေႃႈ တေမီးပႃးလူမ်းၼႆၶႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 2 ပီ 2026 ၼႆႉ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ဝႃႈ တႄႇဢဝ်ဝၼ်းထီႉ 18 ၵႂႃႇ တေႃႇပေႃးထိုင်ဝၼ်းထီႉ 24 လိူၼ်ထူၼ်ႈ 2 ပီ 2026 ၼႆႉၶႃႈ တီႈမိူင်းထႆးလၢႆလၢႆတီႈ ပႃးၸဵမ်မိူင်းထႆးပွတ်းတွၼ်ႈၼိူဝ်ၼေႃႈ မီးတိုဝ်ႉတၢင်းၾူၼ်တေၸၢင်ႈတူၵ်း လိူဝ်သေၼၼ်ႉၵေႃႈ လူမ်းၼႆႉတေၸၢင်ႈႁႅင်းမၢင်ပိုၼ်ႉတီႈၼႆၶႃႈဢေႃႈ။ မိူၼ်ၼင်ႇတီႈၼႂ်းမိူင်းထႆးပွတ်းတွၼ်ႈတႂ်ႈၼၼ်ႉတႄႉၵေႃႈ ယင်းတိုၵ်ႉမီးၾူၼ်ယူႇမၢင်တီႈမၢင်တွၼ်ႈၼႆၶႃႈၼႃ။ တီႈပၢင်ႇလၢႆႇၼၼ်ႉၼႆ ၼမ်ႉပၢင်ႇလၢႆႇၸၢင်ႈသုင်ထိုင် 2 မဵတ်ႉၼႆၶႃႈဢေႃႈ။ ပိုၼ်ႉတီႈဢၼ်ၾူၼ်တူၵ်းၼၼ်ႉသမ်ႉၼႆ ၸၢင်ႈသုင်ထိုင် 2 မဵတ်ႉပၢႆဝႃႈၼႆၶႃႈ။ ၵွပ်ႈပိူဝ်ႈၼင်ႇၼၼ်လႄႈ ယွၼ်းပွင်ႇလႅင်းပၼ် ႁႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း လႆႈၾၢင်ႉသတိၵၼ် ၵဵဝ်ႇၵပ်းလူၺ်ႈလွင်ႈၽေးသၽႃႇဝ ဢၼ်တီႈတေၸၢင်ႈၵိူတ်ႇၶိုၼ်ႈၼႆႉသေၵမ်း။ ႁႂ်ႈပီႈၼွင်ႉႁဝ်းၶႃႈ ငိူင်ႉလွင်ႈဢွၵ်ႇၶၢဝ်းတၢင်း မိူဝ်ႈဝႃႈတေဢွၵ်ႇၶၢဝ်းတၢင်းၼႆၵေႃႈ ႁႂ်ႈလႆႈထတ်းတူၺ်း ၶၢဝ်ႇငၢဝ်းငဝ်းလၢႆးၾိင်ႈၾႃႉရႃႇသီႇယူႇတႃႇသေၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁႂ်ႈငိူင်ႉလွင်ႈယူႇၵၢင်ပၢင်ႇၵၢင်ၸႅင်ႈၶႃႈ။ ႁႂ်ႈလႆႈသတိပႃးလွင်ႈၽေးၾႃႉၽႃႇဝႃႇ ယဝ်ႉၵေႃႈ ႁႂ်ႈလႆႈသတိလွင်ႈယူႇတႂ်ႈတူၼ်ႈမႆႉယႂ်ႇ ပိုၼ်ႉတီႈဢၼ်ပဵၼ်သဝ်ဝႃႈ ပၢႆႉၸေႃႇၺႃႇၶူဝ်းသၼႃးလႄႈ ၸိူဝ်းၼႆႉၼႆၶႃႈဢေႃႈ။ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈဢၼ်ၽုၵ်ႇသွမ်ႈဝႆႉၶႃႈၼေႃႈ မၢၵ်ႇၶဝ်ႈတဝ်ႈၼမ်ႉၼၼ်ႉၼႆၵေႃႈ ႁႂ်ႈလႆႈႁၢင်ႈႁႅၼ်းတေႃႇတၢၼ်ႇႁပ်ႉမိုဝ်းသေၵမ်းၼႆၶႃႈ။ ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် ႁၼ်ထိုင်ဝႃႈပဵၼ်လွင်ႈယႂ်ႇၶႃႈၼႃ ၶႃႈၶႂ်ႈယွၼ်းပၼ်ၾၢင်ႉထိုင်ပၼ်ပီႈၼွင်ႉၶႃႈ ထႅင်ႈတွၼ်ႈၼိုင်ႈၼႆႉၼႆ ပီႈၼွင်ႉၶႃႈ ၸိူဝ်းဢၼ်မီးလူတ်ႉမီးၵႃးၶႃႈၼေႃႈ ၵေႃႈၶတ်းၸႂ်ဢဝ်ၵိုတ်းဝႆႉတႂ်ႈႁူမ်ႈၼႆၶႃႈၼေႃႈ။ ပေႃးဝႃႈမီးတီႈမၼ်းၶႃႈၼႃ မၢင်ပွၵ်ႈမၢင်လႂ်ၼႆႉ လူမ်းၼႆႉမၼ်းလီၵူဝ်ၼႃႇၶႃႈၼႃ ၾူၼ်ၼႆႉမၼ်းပေႃးၵႃႈႁိုဝ်ၶႃႈ။ ပေႃးဝႃႈလူမ်းႁႅင်းလူင်းမႃးၼႆၼႆႉ ဢူဝ်းႁူဝ်း မၼ်းၽတ်ႉဢဝ်သင်သိင်ႇလၢႆၵေႃႈဢမ်ႇႁူႉၶႃႈၼႃ မၼ်းၸၢင်ႈတူၵ်းလူင်းမႃးသႂ်ႇၵႃးမၢၼ်ႇၵႃးဝႃႈသင်ဝႃႈ ႁဵတ်းၸိူင်ႉၼႆလႆႈၼႆၶႃႈဢေႃႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈၶႃႈ မိူဝ်ႈဝႃႈပီႈၼွင်ႉႁဝ်းၶႃႈ တေၵႂႃႇတၢင်းၼွၵ်ႈ ၵႂႃႇတႂ်ႈမိူင်းၼိူဝ်လႄႈ ၸိူဝ်းၼႆႉၵေႃႈ ႁႂ်ႈလႆႈသတိပႃးလွင်ႈႁွႆႈငိုၼ်းႁွႆႈၶမ်းဝႃႈ ၵၢင်ၸွင်ႈဝႃႈသင်ဝႃႈ ၸိူဝ်းၼႆႉၼႆၶႃႈ။ ၼင်ႇႁိုဝ်ပီႈၼွင်ႉၶႃႈၶဝ် သမ်ႉပေႃးတေၸၢင်ႈလႆႈႁပ်ႉႁူႉသေၵေႃႈ တူဝ်တၢၼ်ႇႁပ်ႉမိုဝ်းဝႆႉၼၼ်ႉ ၶႅၼ်းတေႃႈပွင်ႇလႅင်း ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈ။ တွၼ်ႈတႃႇမိူင်းတႆး ၵမ်းတီႈၵမ်းတွၼ်ႈၵေႃႈ မီးတိုဝ်ႉတၢင်းၾူၼ်ၸၢင်ႈတူၵ်းမိူၼ်ၵၼ်ၼႆၶႃႈၼေႃႈ။ ဢထိၵမၼ်း ပီႈၼွင်ႉၶႃႈ ဢၼ်ယူႇတၢင်းပွတ်းတွၼ်ႈ မိူင်းတႆးပွတ်းဢွၵ်ႇႁႃႉ မိူင်းတႆးပွတ်းၸၢၼ်းႁႃႉ လႄႈ ၸိူဝ်းၼႆႉၶႃႈ ႁႂ်ႈလႆႈသတိၵၼ်သေၵမ်းၼႆၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉ လွတ်ႈၽေးၵၼ်သေၵမ်းၶႃႈ။ ငဝ်းလၢႆးတီႈပီႈၼွင်ႉၶႃႈယူႇမိူဝ်ႈၼႆႉ ပဵၼ်ႁိုဝ်ၽွင်ႈၶႃႈ။ တီႈၶႃႈ သၢႆမွၵ်ႇႁွမ်ယူႇၼႆႉ မီးသႅဝ်ၾူၼ်ဢိတ်းၼိုင်ႈၼႆၶႃႈၼႃ ၾူၼ်တူၵ်းဢိတ်းဢိတ်းၸိူင်ႉၼႆၶႃႈဢေႃႈ။ မႂ်ႇသုင်ၶႃႈ။